မၼ်းတေပဵၼ်ၶၼ်ႈတွၼ်ႈ ဝၢႆးသေႁဝ်းၶႃႈသမၵ်ႉယဝ်ႉမူတ်းယဝ်ႉၶႃႈၼေႃႈ။ ႁဝ်းၶႃႈတေလႆႈမႃးဢဝ်ပၼ်းသီးထၼႃးၶၢၼ်းႁဝ်းၵွင်ႉၵၼ်တင်း ပလႅတ်ႉၾွမ်းၼႆႉၶႃႈၼေႃႈ။ ၶဝ်ႈမႃးၼႃႈ ပလႅတ်ႉၾွမ်းႁဝ်းတေမႃးၼႆႉၶႃႈၼေႃႈ။ ဢၼ်ၼႆႉ ၽၢႆႇတႂ်ႈတၢင်းၸဵင်ႇၶႂႃမိုဝ်းတၢင်းတႂ်ႈၶႃႈၼေႃႈ။ ၼႆႉၶႃႈ ႁူဝ်ၵေႃႉၼႆႉၶႃႈၼေႃႈ။ တဵၵ်းၶဝ်ႈၶႃႈ။ တဵၵ်းၶဝ်ႈမႃးယဝ်ႉ တေမႃးၼႆႉၶႃႈၼေႃႈ။ ႁဝ်းတေၶဝ်ႈၵႂႃႇၵွင်ႉပၼ်းသီးတီႈလႂ်မႃးၼႆႉ ၵေႃႈၼႆႉၶႃႈၼေႃႈ။ တီႈၼႆႈၶႃႈ။ တဵၵ်းပၼ်တီႈၼႆႈၶႃႈ။ ၼႆႉၶႃႈၼေႃႈ။ တေလႆႈဢဝ်ၽၢႆႇၼႆႉၶႃႈ။ ၽုၵ်ႇပတ်ႉထၼႃးၶၢၼ်းၼႆႉၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၼႆႉၶႃႈ။ ယဝ်ႉမၼ်းတေမီးတီႈထႅဝ်သွင်သွင်ၼႆႉၶႃႈၼေႃႈ။ တဵၵ်းပၼ်ၼႆႉၶႃႈ။ တဵၵ်းပၼ်ၼႆႉ ၽိူမ်ႉပတ်ႉထၼႃးၶၢၼ်းၼႆႉၶႃႈၼေႃႈ။ ထႅဝ်ၼိူဝ်သုတ်းတီႈဝႃႈဝႃႈၼႆႉ သႂ်ႇပၼ် ပၼ်းသီးထၼႃးၶၢၼ်း ၸိုဝ်ႈထၼႃးၶၢၼ်းသင်ၶႃႈၼေႃႈ။ ၸိုဝ်ႈပၼ်းသီးထၼႃးၶၢၼ်းႁဝ်း။ ၼႂ်းထႅဝ်ထီႉသွင်ၼႆႉ သႂ်ႇပၼ် လဵၵ်ႈထီႈပၼ်းသီးၼႆႉၶႃႈၼေႃႈ။ လဵၵ်ႈထီႈပၼ်းသီးထၼႃးၶၢၼ်း။ ထႅဝ်ထီႉသၢမ် သႂ်ႇပၼ်ၸိုဝ်ႈႁဝ်းၶႃႈၼေႃႈ။ ၸိုဝ်ႈၼႃႈသမုတ်ႉႁဝ်း ႁႂ်ႈမႅၼ်ႈၵၼ်တင်းၸိုဝ်ႈၼႃႈသမုတ်ႉႁဝ်းၵေႃႈမီးၶႃႈၼေႃႈ။ ယဝ်ႉၵေႃႈ သႂ်ႇရႁတ်ႉၽၢၼ်ႇၶွင်မိူဝ်ႈႁဝ်း တီႈၸဝ်ႈသမၵ်ႉပလႅတ်ႉၾွမ်းၶႃႈၼေႃႈ။ ရႁတ်ႉၽၢၼ်ႇႁူၵ်းတူဝ်ႁဝ်း ပိူဝ်ႇသႂ်ႇၵေႃႈသႂ်ႇပိူဝ်ႇမၼ်းၶႃႈၼေႃႈ။ ၼႆႉ ႁဵတ်းၼႆယဝ်ႉ ပေႃးႁဝ်းၼႂ်းပၼ်းသီးသွမ်ႇသွမ်ႇၼႆႉ ယိုၼ်ယၼ်ၶႃႈ။ ၼႆႉၶႃႈ။ ဢေႃႈၶႃႈ ဝၢႆးသေႁဝ်းၶႃႈၵႂႃႇၽုၵ်ႇပၼ်းသီးယဝ်ႉမူတ်းယဝ်ႉၼႆ ႁဝ်းၶႃႈမႃးၽုၵ်ႇပၼ်းသီးသူဝ်ႇသျႄႇသွင်ဢၼ်ၼႆႉၶႃႈၼေႃႈ။ ၽုၵ်ႇမၢတ်ႈပၼ်းသီး သိူမ်ႈၵပ်းသူဝ်ႇသျႄႇမီႇတီႇယႃႇ တူဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ တဵၵ်းၶဝ်ႈၵႂႃႇၼႆႉၶႃႈ။ တဵၵ်းၶဝ်ႈၵႂႃႇၼႆႉ ပၼ်တီႈၼႆႈၶႃႈ။ တဵၵ်းပၼ်တီႈၼႆႈၶႃႈၼေႃႈ။ ဢေႃႈ ၼႆႉသႂ်ႇၵျီႇမေးလ်ၵေႃႈလႆႈ ၸိုဝ်ႈႁဝ်းၶႃႈၼေႃႈ။ ပၼ်းသီး ဢၵွင်ႇႁဝ်း ၸီႇမေးလ်ၶႃႈၼေႃႈ။ ပိူဝ်ႇၵေႃႈလႆႈၶႃႈၼေႃႈ။ ၼႂ်းၶႅပ်းႁၢင်ႈၼႆႉ မၼ်းပဵၼ်ၶႅပ်းႁၢင်ႈရုပ်ႈ ၶႅပ်းႁၢင်ႈႁဝ်းၵေႃႈလႆႈ မၼ်းၵေႃႈၶႅပ်းႁၢင်ႈၶျွင်ႈယူႇထုပ်ႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ယိုၼ်ယၼ်ၵၢၼ်ၽုၵ်ႇမၢတ်ႈၼႆႉၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၶႅၼ်းၼႆႉ ယဝ်ႉမူတ်းယဝ်ႉၼႆ ႁဝ်းမႃးတူၺ်းလၢႆးဢဝ်ငိုၼ်းၶဝ်ႈၼေႃႈ။ တႃႇတေၶဝ်ႈသိုဝ်ႉၸၼ်ႉ ႁဝ်းၶႃႈတေလႆႈတဵၵ်းၼႆႉၶႃႈၼေႃႈ။ ဝၢႆးသေမီးပၼ်းသီးၶႃႈၼေႃႈ။ တႃႇတေတိူမ်းငိုၼ်းၼႆႉ ႁဝ်းတေမီးပၼ်းသီးဝႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ တိူမ်းငိုၼ်းၼႆႉ ၼႆႉၶဝ်ႈၼႆႉၶႃႈ။ ယဝ်ႉၵေႃႈ မႃးၼႂ်းဝၼ်းၼႆႉၶႃႈ တိူမ်းငိုၼ်းတီႈၼႆႈၶႃႈ။ တဵၵ်းထႅင်ႈၼႆႉၶႃႈ။ တဵၵ်းထႅင်ႈၼႆႉၶႃႈ။ ဢေႃႈ ၼႆႉၶႃႈၼေႃႈ။ တေမႃးႁၼ်လဵၵ်ႈတီႈပၼ်းသီးၶွင်ပေႃႇရိသတ်း KN Rich Group ၸမ်ၵၼ်ၶႃႈၼေႃႈ။ ဢေႃႈၶႃႈ ႁဵတ်းၼႆၵေႃႈ လႆႈ တေလႆႈသႂ်ႇပၼ်ၸမ်ၼူၼ်းငိုၼ်း ၸမ်ၼူၼ်းႁဝ်းၶႃႈ တေၶႂ်ႈဢူၼ်းၶဝ်ႈၼႆၶႃႈၼေႃႈ။ ၶဝ်ႈသိုဝ်ႉၸၼ်ႉၶႃႈၼေႃႈ။ ပွၵ်ႈလဵဝ် ႁဝ်းၵေႃႈလႆႈသိုဝ်ႉၸၼ်ႉ 300 ၼႆၵေႃႈ ႁဝ်းၵေႃႈသႂ်ႇ 300။ ႁဵတ်းၼႆယဝ်ႉၼႆ ႁဝ်းၶႃႈမႃးၼဵၵ်းၼႆႉၶႃႈ ၼႆႉၶႃႈ တီႈၶၢင်ႈလၵ်းၼႆႉၼႆႉၶႃႈၼေႃႈ။ ၼဵၵ်းပၼ်တီႈၼႆႈၶႃႈ ၼဵၵ်းပၼ်တီႈၼႆႈ ၼဵၵ်းပၼ်တီႈၼႆႈယဝ်ႉၼႆ မၼ်းတေႁဵတ်းမၢႆၶိတ်ႇပၼ်ၼႆၶႃႈၼေႃႈ။ ဢေႃႈ ႁဵတ်းၼႆၵေႃႈ ၶဝ်ႈၵႂႃႇၼႂ်းပၼ်းသီး ၶဝ်ႈၵႂႃႇလိူၵ်ႈထၼႃးၶၢၼ်း ထၼႃးၶၢၼ်းၶွင်ၶဝ်တေပဵၼ် SCB ၼႆႉ ထႆးၽႅၼ်ႇလိၼ်ႇၼႆႉၶႃႈၼေႃႈ။ ၼႆႉတေၶတ်းလွၵ်ႉၵေႃႈလႆႈ။ ႁဝ်းၶႃႈမႃးၶႃႈလဵၵ်ႉမၢႆလဵၵ်ႈပၼ်းသီး ယဝ်ႉၵေႃႈ ႁဝ်းတွင်းဝႃႈ ပၼ်းသီး ထၼႃးၶၢၼ်းပၼ်းသီးၶဝ်ပဵၼ်ထၼႃးၶၢၼ်းသင်ၼႆ ႁဝ်းတွင်း ႁဝ်းၶတ်းလွၵ်ႉၼႆႉ ႁဝ်းဝၢင်းၼႂ်းပၼ်းသီးၶွင်ထႆးၽႃႇၼိတ်ႉၼႆႉၶႃႈၼေႃႈ။ ပေႃးလႆႈဢူၼ်း ၵႂႃႇဝၢင်းလဵၵ်ႈထီႈပၼ်းသီးၼႆႉၵေႃႈ ႁဝ်းၶႃႈသႂ်ႇၸၼ်ႉမိုဝ်းၼိုင်ႈၵေႃႈ ဢူၼ်းမႃးၶႃႈၼေႃႈ။ ဢူၼ်းယဝ်ႉၼႆ ႁဝ်းၶိုၼ်းၶဝ်ႈမႃးသူႇၼႃႈၼႆႉ ၼႆႉတေလႆႈမႃးသႂ်ႇၸိုဝ်ႈ ၼႃႈသမုတ်ႇပၼ်းသီးႁဝ်း ၸွမ်းၼင်ႇတီႈႁဝ်းၶႃႈၵွင်ႉသၢၼ်ၵၼ်ဝႆႉ မိူၼ်တၢင်းၶႃႈၼေႃႈ။ ဢေႃႈ ၸိုဝ်ႈၸၢႆးႁၢင်ႈၵေႃႈ သႂ်ႇၸၢႆးၼၼ်ႉ၊ ၸိုဝ်ႈယိင်းႁၢင်ႈၵေႃႈ သႂ်ႇၸိုဝ်ႈယိင်းၼၼ်ႉၶႃႈၼေႃႈ။ သႂ်ႇႁႂ်ႈမႅၼ်ႈၵၼ်ၶႃႈၼေႃႈ။ ႁဵတ်းၼႆယဝ်ႉ ဢၼ်ၼႆႉ ဢပ်ႉလူတ်ႇ ဝႂ်သလိပ်ႉငိုၼ်းႁဝ်း တီႈႁဝ်းၶႃႈဢူၼ်းမႃးပၼ်ၶႃႈၼေႃႈ။ ၼႆႉၶဝ်ၼၼ်ႉၵေႃႈ မၼ်းတေႁႂ်ႈမီးဢဝ်ၵႅပ်ႉႁၢင်ႈယူႇၶႃႈၼေႃႈ သလိပ်ႉ။ ၼႆႉၵေႃႈ တိူမ်းငိုၼ်းတူဝ်ၼႆႉၶႃႈ၊ တိူမ်းငိုၼ်းလူၺ်ႈတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉၵႂႃႇၶႃႈၼေႃႈ။ ယဝ်ႉ ပေႃးတိူမ်းငိုၼ်းယဝ်ႉၼႆ မၼ်းတေမီးႁၢင်ႈဢွၵ်ႇမႃးၵႃႈၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ၵေႃႈဝႃႈ ႁဝ်းဢမ်ႇၸၢင်ႈႁဵတ်းၼႆၶႃႈၼေႃႈ၊ ႁဝ်းဢမ်ႇတိူမ်း တဵၵ်းၶဝ်ႈၶႃႈ တီႈၼႆႈၶႃႈၼေႃႈ။ တဵၵ်းၶဝ်ႈတီႈၼႆႈ မၼ်းတေမီး လၢႆးၵၢၼ်ႁဝ်းၶႃႈ တိူမ်းငိုၼ်း ႁဝ်းၶႅပ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶၼ်ႈတွၼ်ႈၵေႃႈ မီးၼင်ႇၼႆၶႃႈၼေႃႈ၊ ငၢႆႈငၢႆႈၶႃႈ။ ပေႃးႁဝ်းၶႃႈ ၶႂ်ႈထွၼ်ငိုၼ်းၼႆ ႁိုဝ်ၶႃႈ ပေႃးၼႆ ႁဝ်းၶႃႈ တေလႆႈမႃးၼဵၵ်းၶျွင်ႈၼႆႉ ၶျွင်ႈလၢႆးလႆႈႁဝ်းၶႃႈၼေႃႈ၊ ၼဵၵ်းၶျွင်ႈလၢႆးလႆႈႁဝ်းယဝ်ႉ ၼဵၵ်းႁႂ်ႈၼႆၶႃႈ။ တေလႆႈမႃးယုၵ်ႉငိုၼ်းၽင်ႇၼႆႉၶႃႈ၊ ၼဵၵ်းႁႂ်ႈၼႆ တဵၵ်းၶဝ်ႈၼႆႉ တေလႆႈတဵၵ်းၽၢႆႇၼႆႉၶႃႈၼေႃႈ၊ တေလႆႈတဵၵ်းၽၢႆႇၼႆႉၶႃႈ၊ တဵၵ်းႁႂ်ႈၼႆ။ သႂ်ႇငိုၼ်းတီႈႁဝ်းၶႃႈၶႂ်ႈဢဝ်ဢွၵ်ႇၶႃႈၼေႃႈ။ ၼႆႉၶႃႈၼႃႈ ႁဝ်းသႂ်ႇယဝ်ႉၵွၼ်ႇၼေႃႈ တဵၵ်းပၼ်တူဝ်ၼႆႉ ဢၼ်ၼႆႉၶႃႈ။ လၢႆးၶၢႆႉငိုၼ်း တႃႇတေႁဝ်းၶႃႈတေထွၼ်ငိုၼ်းလႆႈၶႃႈၼေႃႈ။ ပေႃးႁဵတ်းၼၼ်ယဝ်ႉ ငိုၼ်းတေမႃးယူႇ တေမႃးယူႇပၼ်ၸွင်ႈၼႆႉၶႃႈၼေႃႈ။ ငိုၼ်းတီႈႁဝ်းၶႃႈတေဢဝ်ဢွၵ်ႇ ပေႃးငိုၼ်းမႃးယူႇၸွင်ႈၼႆႉ ႁဝ်းၶႃႈတဵၵ်းၶဝ်ႈၼႆႉၶႃႈ ပိုပ်ႉ ၼႆႉၶႃႈၼႃႈ ထွၼ်ငိုၼ်း မိူဝ်ႈၵႆႈႁဝ်းၽုၵ်ႇပၢတ်ႇထၼႃးၶၢၼ်းယူႇၽင်ႇၼႆႉ ၵမ်းၼႆႉထွၼ်ငိုၼ်းယူႇၶႂႃႁႂ်ႈၼႆႉၶႃႈ တဵၵ်းၼႆႉ ၼႆႉၶႃႈၼႃႈ။ ႁဝ်းၶႃႈပဵၼ်ပၼ်းၶျီးႁၢင်ႈၼႆႉ ယႃႇလိုမ်းၼႃႈ ၼႆႉၶဝ်ႈၵၼ်ၼႃႈ ၵုင်းထဵပ်ႈ ႁဝ်းၸႂ်ႉၵုင်းထဵပ်ႈမၼ်းၵေႃႈ ၵုင်းထဵပ်ႈၶဝ်ပၼ်မႃးၼႆႉၼေႃႈ။ ၼႆႉပဵၼ်ၸိုဝ်ႈထၼႃးၶၢၼ်းၼႃႈ ပၼ်းၶျီးႁဝ်း။ ၼႆႉတေလႆႈသူင်ႇရႁတ်ႉၼႆႉၶႃႈၼႃႈ တေသူင်ႇမႃးတၢင်းပိူဝ်းၶႃႈ ႁူၵ်းတူဝ်ၶႃႈၼႆႉ ၶႃႈတွင်ႈၽိတ်း။ ပေႃးရႁတ်ႉၼၼ်ႉမႃး ယၢမ်းၼႆႉမႃးသႂ်ႇပၼ်ၵႃႈၼႆႉၶႃႈ။ သႂ်ႇယဝ်ႉၼႆ မႃးသႂ်ႇငိုၼ်းတီႈႁဝ်းၶႃႈၽႅဝ်ဢွၵ်ႇ 1000 ၵေႃႈ 1000၊ 100 ၵေႃႈ 100 ႁႂ်ႈၼႆၶႃႈၼေႃႈ။ သႂ်ႇဝႆႉယိုၼ်ယၼ်ႁႂ်ႈၼႆၵူၺ်းၶႃႈ။ ငၢႆႈငၢႆႈၼႆၶႃႈ ႁႂ်ႈၼႆၵူၺ်းၶႃႈ။ ယႃႇပေလိုမ်းၶႃႈၼေႃႈ။ ပေႃးႁဝ်းၶႃႈပၼ်းၶျီးယၢင်ႇၼႆၵေႃႈ ၶေႃတေလႆႈဢဝ်ပၼ်းၶျီးႁႂ်ႈထုၵ်ႇ လၢႆးလိူၵ်ႈပၼ်းၶျီး ႁႂ်ႈမႅၼ်ႈၵပ်းပၼ်းၶျီးႁဝ်း ႁဵတ်းၼႆၶဝ်ႈၵၼ်ၼႆၶႃႈ။ ၼႆႉ မၼ်းတေမီးၼမ်ၼႃႇၶႃႈၼေႃႈ။ ႁဝ်းၶႃႈပႆၸႂ်ႉပၼ်းၶျီးၼႆၵေႃႈ ႁဝ်းၼႆႉၵၼ်ၼႃႇၶႃႈ ၼႆႉၶႃႈ။ ဢေႃႈ ငၢႆႈၶႃႈၼေႃႈ။ ဢေႃႈၶႃႈ ၵေႃႈမီးၼႆၶႃႈၼေႃႈ လၢႆးတိူမ်း လၢႆးထွၼ် ငၢႆႈငၢႆႈၶႃႈၼေႃႈ။ ဢေႃႈၶႃႈ ၸဝ်ႈၸဝ်ႈ မီးတီႈလွင်ႈပွင်ၸႂ်ၼႆၵေႃႈ တၵ်ႉထၢမ်လႆႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။